ၵမ်းၼႆႉ ၵူၼ်းႁဝ်းၼႆႉ ပေႃးဝႃႈပဵၼ်ၽူဝ်ပဵၼ်မေးၵၼ်မႃး ယူႇၸွမ်းၵၼ်ၼႃႇ ဢမ်ႇၸႂ်ႈ ပိူၼ်ႈဝႃႈ တႄႇၼႃႈႁိူၼ်းၼႆႉၼႃႇ။ ႁိူၼ်းၼိုင်ႈလင် ႁဝ်းတေလႆႈဢုပ်ႉပိူင်ႇၵႂႃႇ မိူဝ်းၼႃႈမႃး ဢၼ်ဝႃႈတႄႇၼႃႈႁိူၼ်း ဝႃႈတႄႇပွင်သင် ဢမ်ႇၸႂ်ႈ ပဵၼ်ႁိူၼ်းပဵၼ်ယေး ႁႃႉ ပဵၼ်ႁိူၼ်းပဵၼ်ယေး တႄႇၼႃႈႁိူၼ်းၼႆႉ ႁဝ်းတေလႆႈၵွၼ်းၼႃႈႁိူၼ်းၵႂႃႇ။ ပေႃးႁဝ်းၵွၼ်းၼႃႈႁိူၼ်းၵႂႃႇ ႁဝ်းတေႁဵတ်းသင်ၼႆ ဝူတ်ႉတရႃးၼၢင်းမေး လူဝ်ႇႁဵတ်းပၼ် ၸဝ်ႈၽူဝ်ၼႆႉ မီးႁႃႈပိူင်ၼႆႉ ၶိုင်ပွင်လွင်ႈႁိူၼ်းယေးဝႃႈ လွင်ႈႁိူၼ်းလွင်ႈယေး မီးသင်ဢႃႈ ႁိူၼ်းႁဝ်း ၼင်ႇႁိုဝ်မၼ်းတေဢမ်ႇႁူၵ်ႉ ႁဝ်းတေႁိုဝ် ဢေႃႈ ၵၢင်ၶမ်ႈၵေႃႈ လူဝ်ႇလႆႈၵႆႉပတ်း ၵၢင်ၶမ်ႈတေၼွၼ်းပတ်းႁိူၼ်း ၵၢင်ၼႂ်လုၵ်ႉမႃးၵေႃႈ ပတ်းႁိူၼ်းပတ်းယေး တၢင်ႇသွမ်းတေႃႇ ဢေႃးၵႃႇသ ဢွမ်ႈဢွမ်ႈႁေ ၼေႃႈ မေႃသွင်သၢမ်ၵမ်း မႃးႁုင်ၶဝ်ႈႁုင်ၽၵ်း လၢင်ႉမေႃႈလၢင်ႉဝၢၼ်ႇ ၶူဝ်းဢၼ်လီသၵ်းလီလွႆးၼႆႉၼၼ်ႉၼႃႇ ႁွပ်ႇၽိုၼ်းတဵၵ်းၼမ်ႉ ႁုင်ၶဝ်ႈမႃႇၶဝ်ႈ ႁုင်ၽၵ်း ယၵ်းယွတ်ႈၽၵ်းႁႂ်ႈၼႆ ၵႃႈတိပ်းၵၢၼ်တွပ်ႇၼမ်ၼႃႇလူး ၵႃႈၼၢင်းမေးၼႃႇ ႁဝ်းဝႃႈ ၵူၺ်းၵႃႈ ၵၢၼ်ၸိူဝ်းၼႆႉ ဢၢပ်ႈပၼ်ၼၢင်းမေးလုမ်းလုမ်းမႃး ဢမ်ႇၸႂ်ႈၵဝ်ၼႃႇ ၸဝ်ႈၽူဝ်ၵေႃႈ လူဝ်ႇလႆႈႁဵတ်းၸွႆႈၵဝ် မၢင်ပွၵ်ႈၵေႃႈ ပေႃးဝႃႈ ၽူဝ် မေးႁဝ်းၵေႃႈ တင်း မေးႁဝ်းၵႂႃႇဢဝ်ၽၵ်း ႁဝ်းၵေႃႈ တင်းမေႃဝႆႉ ဢၼ်ၼႆႉၵေႃႈ ပေႃးမေးႁဝ်းၵႂႃႇႁွပ်ႇၽိုၼ်း ႁဝ်းႁႃသႂ်ႇမေႃႈၽၵ်း ဢၼ်ၼႆႉၵေႃႈ ႁဝ်းလူဝ်ႇၸွႆႈၵၼ်ၵေႃႈ မၢင်မဵဝ်းႁဝ်း ၵိုၼ်းၼၢင်းမေးမူတ်းမူတ်း ဢမ်ႇလႆႈၵေႃႈၼႃႇ ႁဝ်းလူဝ်ႇၸွႆႈၵၼ်ႁဵတ်းၼၼ်ႉ မိူၼ်ၸိူင်ႉဝႃႈ ၶဵမ်ပႆၵေႃႈမႆၸွမ်း ၽူဝ်ပႆၵေႃႈမေးႁွမ်း ဢၼ်ၼႆႉၵေႃႈ ပိူၼ်ႈဝႃႈဝႆႉၸိူင်ႉၼၼ်လူး။ ငဝ်ႈဝႃႈ ဢီႈသင်ၵေႃႈ ဢမ်ႇႁဵတ်းဢႃႈ ၼၢႆးၼၢႆး ႁဝ်းမႃးၼင်ႈၼွၼ်းၶႃႈၵႆႇၵွၼ်ႇၼႆႉ ပိၵ်ႉပိၵ်ႉလူး ဢမ်ႇႁုင်ၽၵ်းဢႃႈ ၶဝ်ႈမႂ်ႇသုၵ်းဢႃႈ ဝူဝ်းၶဝ်ႈသူၼ်သုမ်ႇၵႂႃႇလိုမ်းၼၼ်ႉ လုၵ်ႈဢွၼ်ႇႁႆႈၼႂ်းႁိူၼ်းၼႆႉ ႁဵတ်းၼႆႁွင်ႉ ၵူႈမေႃတႂ်ႈမေႃၼိူဝ် ႁွင်ႉၵူၼ်းၵေႃႉလဵဝ် ႁဵတ်းသၢမ်သီႇမဵဝ်း မၼ်းလႆႈယူႇၼေႃႈ။ ၵမ်းမႃးတႄႉ မေးၸႂ်လမ် လၵ်ႉၵၢၵ်ႇမႃးထၢၵ်ႇႁူဝ်မေး ႁူဝ်ပေႃႈႁူဝ်ၽူဝ်ယဝ်ႉၼႃႇ။ ၸၢင်ႈပဵၼ်ၼႆၼႃႇ ၶိင်းထဝ်ႈ ႁႂ်ႈမေႃတႂ်ႈမေႃၼိူဝ် သူဢမ်ႇႁဵတ်းၼႆ လၵ်ႉၵၢၵ်ႇၽၵ်းမႃးထၢၵ်ႇႁူဝ်ၽူဝ်ယဝ်ႉ။ ၵေႃႈၸၢင်ႈပဵၼ်ၵေႃႈ မဵဝ်းၼၼ်ႉၵေႃႈ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၵၢၼ်ၸိူဝ်းၼႆႉ ႁဝ်းလူဝ်ႇၸွႆႈၵၼ်ၼႃႇ။ ဢမ်ႇၸႂ်ႈဝႃႈ ႁဝ်းၵႂႃႇပႂ်ႉၵိၼ်ၼၢင်းမေးႁဝ်း တင်းပုတ်းတင်းတႅင်ႈၵေႃႈ ဢမ်ႇၸႂ်ႈၵေႃႈ မၢင်မဵဝ်း ထုၵ်ႇလႆႈတဵၵ်းၼမ်ႉၵေႃႈ လႆႈတဵၵ်းဢဝ် ၵူၼ်းၸၢႆးဢဝ် ၸွင်ႇဝႃႈႁိုဝ်ၼေႃႈ ၵူၼ်းၸၢႆးၶဵၼ်းႁႅင်းလူး တဵၵ်းၶဵၼ်းလႆႈၼမ် ၸႃႉ။ ပေႃးၼၢင်းမေးႁဝ်းတဵၵ်းလႆႈသွင်ပုင်း ႁဝ်းလူဝ်ႇဝတ်ႉဢဝ်သီႇပုင်း ၵွပ်ႈပိူဝ်ႈႁဝ်းပဵၼ်ၵူၼ်းၸၢႆးၼႃႇ။ ပေႃးမေးႁဝ်းၵႂႃႇႁွပ်ႇၽိုၼ်းလႆႈႁႃႈလုၼ်ႈ ႁဝ်းလူဝ်ႇႁပ်ႉဢဝ်ၼႃႇ 10 လုၼ်ႈ ႁဵတ်းၼႆလူး ၸႃႉ။ ၵွပ်ႈပိူဝ်ႈႁဝ်းပဵၼ်ၵူၼ်းၸၢႆး တွင်ႈၶိုင်ၵူၼ်းၸၢႆးၼႆႉ ႁဝ်းလူဝ်ႇၸွႆႈၵၼ်ၼႃႇ။ ၶိုင်ပွင်လွင်ႈႁိူၼ်းယေးၼႆႉၵေႃႈ ႁဝ်းဝႃႈ ယႃႇပေၵိူၼ်ႉမေးႁဝ်းလၢႆလၢႆ။ ၵူၺ်းၵႃႈ ၼၢင်းယိင်းတႄႉၵေႃႈ မၼ်းပဵၼ်ပုၼ်ႈၽွၼ်းၶဝ် ၶဝ်ၵေႃႈလူဝ်ႇလႆႈပွင်ႇၸႂ်ႁဵတ်းၼႆဝႃႈ ၸိူင်ႉၼႆၼေႃႈ။ ၸၢႆႇပႄႉၸေးဢွမ်ဢီႈၼႆႉၵေႃႈမႄႈ ၼၢင်းမေးႁဝ်းၼႆႉၼေႃႈ ၸၢႆႇပႄႉၸေးဢွမ်ဢီႈၼႆႉ ႁဝ်းပဵၼ်ၼၢင်းမေးပိူၼ်ႈၼႆႉၼႆ မိူၼ်ၸိူင်ႉၽူဝ်ႁဝ်းၵႂႃႇၵႃႉဝၢၼ်ႈတႂ်ႈမိူင်းၼိူဝ် လႆႈမႃးငိုၼ်းၼႃႇ မႃးပူပ်းပၼ်ႁဝ်း ယွတ်ႈသူငိုၼ်းၼႆႉၼႃႇ 500,000 ၼႆႉ ၼႆႉ ပွင်ႇမႃးပုၵ်းပၼ်ပၼ်ဢဝ်ၼေႃႈ။ မေးဢၼ်လႆႈယုမ်ႉၸူးၵူႈၸူးၵူႈ လႆႈဢဝ်သိမ်းဝႆႉဢဝ်လူး။ ပေႃးဝႆႉၼႆႁေႃႈ ၵၢင်ၼႂ်မႃးယိပ်းသႃႉ ဢႅင်ႇဢႅတ်ႉ ဢႅင်ႇဢႅတ်ႉၼၼ်ႉ ၶဝ်ႈၵၢတ်ႇဢဝ်ၼႃႇ ၵႂႃႇႁႃသိုဝ်ႉဢဝ်ၼႃႇ ၼႃႇ ႁႃသိုဝ်ႉၽၵ်း တေၵိၼ်ၽၵ်း ၽၵ်းၵၢတ်ႇလူင်းဢႃႈ ၽၵ်းၵၢတ်ႇမွၵ်ႇ ပႃၼိူဝ်ႉ ႁဵတ်းၼႆ ၼေႃႇ ႁဵတ်းၼႆ ၵႂႃႇႁႃသိုဝ်ႉၼႂ်းၵၢတ်ႇ။ ၵူၺ်းၵႃႈ ၼၢင်းမေးဝႃႈ ယႃႇပေပေႃးၸၢႆႇငိုၼ်းၽူၵ်ႉငိုၼ်းၽႃႉၼၼ်ႉၼႃႇၼႃႇ ႁဝ်းလူဝ်ႇလႆႈမႃးသိုဝ်ႉ ၶဝ်မႃးသိုဝ်ႉၽၵ်းၵၢတ်ႇမႃးပဵၼ်ပဵတ်ႈ ၵူၼ်းမီးသွင်သၢမ်ၵေႃႉ ၵိၼ်ဢမ်ႇသဵင်ႈ မဵၼ်တူႇမဵၼ်ၼဝ်ႈပႅတ်ႈဢၼ်ၼႆႉ။ ၶဝ်မႃးသိုဝ်ႉၽၵ်းပၵ်းမႃးပဵၼ်ပဵတ်ႈ ၵူၼ်းႁိူၼ်းမီးသွင်သၢမ်ၵေႃႉ ၵိၼ်ဢမ်ႇသဵင်ႈ မဵၼ်တူႇမဵၼ်ၼဝ်ႈ သမ်ႉဢဝ်ယဝ်ႉပႅတ်ႈၼႂ်းၵူဝ်ယုၵ်းယၢၵ်ႈဢၼ်ၼႆႉ။ ပေႃးပဵၼ်ၼႆ ႁဝ်းလႆႈဝႃႈ ႁဝ်းဢမ်ႇမေႃၸၢႆႇငိုၼ်းဝႃႈ ႁဝ်းလူဝ်ႇလႆႈတူၺ်းၼႃႇ ၼႃႈႁိူၼ်းႁဝ်း မၼ်းတေသဵင်ႈလၢႆၵႃႈႁိုဝ်၊ ၵူၼ်းႁဝ်းမီးလၢႆၵေႃႉ ၽၵ်းၼႆႉ မၼ်းတေဢႅပ်ႇသဵင်ႈမွၵ်ႈၵႃႈႁိုဝ်၊ ၶဝ်ႈႁဝ်းတေသဵင်ႈလၢႆၵွၵ်း ႁဝ်းလူဝ်ႇတူၺ်းတူၺ်းမႃး ႁဝ်းလူဝ်ႇတူၺ်းတူၺ်းႁုင်ၼၼ်ႉၼႃႇၼေႃႈ။ ငိုၼ်းႁဝ်းလူဝ်ႇတူၺ်းတူၺ်းၸၢႆႇၼၼ်ႉၼႃႇ။ ၵႂႃႇသိုဝ်ႉမႃးၼမ် ဢမ်ႇႁူႉၼႃႈႁိူၼ်းပိူၼ်ႈၵိၼ် ၶဝ်ႈၵေႃႈမႃးၼမ် သမ်ႉသဵင်ႈ သမ်ႉဢမ်ႇသဵင်ႈ ပေႃးၵိၼ်ယဝ်ႉဢမ်ႇသဵင်ႈ ဢဝ်သမ်ႉမဵၼ်လူမ်းထွၵ်ႇပႅတ်ႈ သမ်ႉဝႃႈၼႆ သမ်ႉၶိုၼ်းမႃးထႅင်ႈဢၼ်မႂ်ႇ သႂ်ႇၶိုၼ်းၼႂ်းယွင် သဵင်ႈလူင်း သဵင်ႈလူင်း ဝႃႈၼႆတႄႉ လၢႆးတႄႉ ၵွတ်ႇၵႂႃႇတိၵ်းတိၵ်း ဢဝ်ပဵဝ်ႇၼၼ်ႉ ပဵၼ်ၵၢၼ်ဢဝ်ၼႃႇ။ ၵွပ်ႈၸိူင်ႉၼၼ်လႄႈ ႁဝ်းပဵၼ်ၼၢင်းမေးၼႆၵေႃႈ ႁဝ်းၶတ်းၼႃႈႁိူၼ်းတႃယေးၵေႃႈ ႁဝ်းလူဝ်ႇႁူႉလွင်ႈၵိၼ်လွင်ႈၸၢႆႇ ငိုၼ်းၽူဝ်ႁဝ်းမႃးပူပ်းပၼ်ၼၼ်ႉ ပၼ်ၵႃႈႁိုဝ်ၵေႃႈ ႁဝ်းၵေႃႈၸၢႆႇပႅတ်ႈၵႃႈၼၼ်ႉၵေႃႈ မၼ်းလီၵႂႃႇလူးၼေႃႈ။ တီႈတႄႉမၼ်းတႄႉ ႁဝ်းပဵၼ်ႁိူၼ်းပဵၼ်ယေးၼႆႉ ၵူၼ်းၸၢႆးႁဝ်းႁႃငိုၼ်းလႆႈမႃးၼႆႉ ႁဝ်းလူဝ်ႇမႃးဢၢပ်ႈပၼ်ၼၢင်းမေးႁဝ်း ႁႂ်ႈၶဝ်လႆႈယိပ်းငိုၼ်းၼႆႉ ၶဝ်ၼႆႉပဵၼ်မေႃၵႅင် မေႃမိုဝ်း မေႃတင်ႈ လူဝ်ႇလႆႈႁုင်ၸိူင်ႉႁိုဝ် လူဝ်ႇလႆႈမိုဝ်းၸိူင်ႉႁိုဝ် ၶႅၵ်ႇမႃးလၢႆၵေႃႉၼႆႉ ၶဝ်ပဵၼ်တီႈၶဝ်မူတ်းၼၼ်ႉၼႃႇ ပဵၼ်မႄႈမိုဝ်းလူင်ဢဝ်ၼႃႇၼႃႇ ၶဝ်လႆႈတူၺ်းဢႃႈ။ ၵမ်းၼႆႉ ႁဝ်းၵေႃႈ ႁဝ်းပဵၼ်ၽူဝ်ၼႆႉ ႁဝ်းပဵၼ်ၸဝ်ႈၽူဝ် ႁဝ်းၵႂႃႇႁႃငိုၼ်းလႆႈမႃး သမ်ႉမႃးဢၢပ်ႈပၼ်မေးႁဝ်း ဢဝ်ဝႆႉၵေႃႈဝႆႉႁင်းႁဝ်း မူၵ်းၵေႃႈမူၵ်းသိူင်ႇႁင်းႁဝ်း။ ၵမ်းၼႆႉ မေးႁဝ်းၵေႃႈ ဢမ်ႇၸၢင်ႈဢဝ်ငိုၼ်းတီႈလႂ်ၸၢႆႇသိုဝ်ႉ တႃႇလဵင်ႉၼႃႈႁေႃတႃႁိူၼ်းႁဝ်း သမ်ႉဝႃႈ သူဢမ်ႇၵႂႃႇသိုဝ်ႉၽၵ်းမႃးလႃႈ သူဢမ်ႇ ၵုမ်ႇတႃႇလႂ်တႃႇလႂ် ဢဝ်ၵိၼ်ၽၵ်းၵၢတ်ႇၵႅင်ဢဝ် တိၵ်းတိၵ်းမႂ်းၵေႃႈ လႆႈတႃႇဢိတ်းဝႃႈၼႆၼႆ ႁဵတ်းၼႆၵေႃႈၼေႃႈ။ ငိုၼ်းသူသမ်ႉပၼ် သူၵႂႃႇပႅတ်ႈလႂ် ႁဵတ်းၼႆ။ ငိုၼ်းတီႈသူဢမ်ႇမီးယူႇလႃႈ မၼ်းသဵင်ႈဢဝ်ၼႃႇ သမ်ႉဝႃႈၼႆ။ ၵမ်းမႃးထဵင် ထဵင်ၶိုၼ်း လၵ်ႉၶုၼ်းတူပ်ႇႁူဝ်ၵၼ်ၼႆၵေႃႈ မဵဝ်းၼၼ်ႉၼႃႇ။ ၼၼ်ႉၵေႃႈ ဢမ်ႇပဵၼ်ၵၢၼ်ၵေႃႈ မဵဝ်းၼႆႉၵေႃႈ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇပွင်ႇၸႂ်တႄႉတႄႉၵေႃႈ ၼႆႉ ပဵၼ်ၽူဝ်ပဵၼ်မေးၵၼ် တၵ်ႉၵႃႇၶဝ်ၵႂႃႇတႃႇႁဝ်းတႄႉ ၸွင်ႇပေႃးၵႃႈႁိုဝ်ၼေႃႈ။ ၸိူင်ႉၼႆတႄႉ ႁဝ်းလႆႈဢေးၵေႃးၵႃႇယေႃးယူႇၵေႃႉလဵဝ်ၵူၺ်းလူး။ လွႆးၶူဝ်းၵေႃႈပဵၼ်ႁဝ်း၊ လၢင်ႉသပိတ်ႈၵေႃႈပဵၼ်ႁဝ်း၊ ပတ်းၵၢၼ်ႇပတ်းၵျွင်းၵေႃႈပဵၼ်ႁဝ်း၊ လၢင်ႉၵွၵ်းထူမ်ႇၵေႃႈပဵၼ်ႁဝ်း ႁဵတ်းၼႆၼႃႇၼေႃႈ။ ၵွၼ်ႇပူပဝ်ႈတႄႉ မၼ်းပႆႇမီးၼၼ်ႉၼႃႇၼႃႇ။ ၸိူင်ႉၼၼ် မၼ်းပဵၼ်ၸိူင်ႉၼၼ်ၼႆႉ ဢီႈသင်ၵေႃႈ လွႆးမႃးထုၵ်ႇတီႈတူဝ်ႁဝ်းမူတ်းဢႃႈ၊ ႁဝ်းတႄႉ ဢမ်ႇပေႃးၸၢင်ႈၽိတ်းၽႂ်ၼေႃႈ၊ ဢမ်ႇပေႃးၸၢင်ႈၽိတ်းၽႂ်။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၼၼ်ႉ ႁဝ်းလူဝ်ႇပွင်ႇၸႂ် လွင်ႈၼႃႈႁိူၼ်းတႃယေးႁဝ်းၼႆႉ ႁႃႉ လွင်ႈၼႃႈႁိူၼ်းတႃႇပိူၼ်ႈၵိၼ်ႁႃႉၼႆၸႂ်ႈ။ ၸၢႆႇပိတ်ႉၸေးဢွမ်ဢီႈၼႆ တူၺ်းတူၺ်းၸၢႆႇ ငိုၼ်းႁဝ်းၼၼ်ႉ ယႃႇပေၸၢႆႇပိုၼ်ႉၸၢႆႇပႅတ်ႈ ဢမ်ႇတၼ်းသဵင်ႈ ယႃႇႁႂ်ႈသဵင်ႈ လူဝ်ႇသိမ်းလူဝ်ႇပႅင်းဝႆႉၼၼ်ႉၼႃႇ။ ပႅင်းၵိၼ်ပႅင်းၸၢႆႇ လႆႈလူႇလူႇတၢၼ်းတၢၼ်းၼႆၵေႃႈ လူဝ်ႇလႆႈမေႃလူႇၼၼ်ႉၼႃႇ။ ၵမ်ႈၽွင်ႈ ပႅင်းထီႇ ဢလူဝ်း ၽူၼ်ပေႃးဢမ်ႇႁူဝ်လႆႈ ပိူၼ်ႈဝႃႈၼၼ်ႉၼႃႇ။ ပေႃးလႆႈထီႇၵေႃႈ ထီႇတႄႉထီႇဝႃႈ ၵိၼ်ၵေႃႈဢမ်ႇႁတ်းၵိၼ် လူႇၵေႃႈဢမ်ႇႁတ်းလူႇ ဝႃႈယူႇယူႇႁဵတ်းၼႃႇၼႆ ငိုၼ်းၼႆႉၼမ်ၸႃႉ ဝႆႉၽိူဝ်ႇတၢႆၵႂႃႇ ပိူၼ်ႈမႃးသိမ်းပႅတ်ႈလၢႆလၢႆမဵဝ်းၼၼ်ႉ တၢႆၵႂႃႇ ဢမ်ႇသင်ႇထုၵ်ႇ သမ်ႉတၢႆပဵၼ်ပိၵ်ႉတၢင်ႇငူးလိူမ်လူင် ပေႃးၼႆၸိုင် လီၵူဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆၵေႃႈ ႁဝ်းလူဝ်ႇလႆႈႁူႉလၢႆးပႅင်းငိုၼ်းဝၢင်းတႄႉ။ မိူဝ်ႈႁဝ်းပႆႇမီးၼႆႉ ႁဝ်းလူဝ်ႇလႆႈမေႃပႅင်း၊ ပေႃးမီးမႃးတႄႉ ဢမ်ႇပေႃးလူဝ်ႇပႅင်းၵႃႈႁိုဝ်ၼႃႇ၊ လူဝ်ႇလႆႈၵိၼ် လူဝ်ႇလႆႈလူႇ လူဝ်ႇလႆႈတၢၼ်းၼႃႇ။ ငိုၼ်းၼႆႉပဵၼ်သင်ႁႃႉ ပဵၼ်တႃႇသင်ႁႃႉ၊ ငိုၼ်းၶမ်းၼႆႉ တႃႇၵိၼ် တႃႇၼုင်ႈ တႃႇလူႇ တႃႇတၢၼ်း တႃႇႁဵတ်းတီႈယူႇတီႈသဝ်း ၸိူင်ႉၼႆၼၼ်ႉၼႃႇ။ ၼႆႉၵေႃႈ ပွင်ႇၸႂ်ဢဝ်ၼေႃႈ၊ ၶိူင်ႈပွင်လွင်ႈႁိူၼ်းယေး ၸၢႆႇပိတ်ႉၸေးဢွမ်ဢီႈၼႆႉ ၸၢႆႇပိတ်ႉၸေးဢွမ်ဢီႈ ယႃႇလဝ်ႈၽိတ်းၵႃႇမေႇဝႃႈ။ ႁဝ်းမီးၽူဝ်ၼႆၵေႃႈ ႁဝ်းယႃႇပေၵႂႃႇႁႃလဵၼ်ႈယွႆႈလဵၼ်ႈယမ်းထႅင်ႈ ၵူၼ်းၸၢႆးတၢင်ႇၵေႃႉ။ ၵမ်ႈၽွင်ႈၼႆႉ မၼ်းပႆႇၶျေႃႉလူးၼေႃႈ၊ ပေႃးမီးၽူဝ်ၵေႃႉ သမ်ႉဝႃႈ ၵႂႃႇႁႃဝတ်ႉၵႂၢမ်းထႅင်ႈတၢင်ႇမဵဝ်းၼၼ်ႉၼႃႇၼႃႇ။ ပေႃးၵႂႃႇႁၼ်ပေႃႈႁၢင်ႉမႄႈႁၢင်ႉၼႆဝႃႈ လၢတ်ႈၵႂၢမ်းၽၢတ်ႇၵႂႃႇၽၢတ်ႇၶိုၼ်းၼႆၵေႃႈ ပေႃႈႁၢင်ႉမႄႈ ပေႃႈႁၢင်ႉပေႃႈမၢႆႈ ၸိူဝ်းၼၼ်ႉၵေႃႈ ပိူၼ်ႈၵေႃႈဢမ်ႇထွမ်ႇ ၼႆၼႆႉၼႃႇ။ သႂ်ႇသႂ်ႇမႃး ပိူၼ်ႈၵေႃႈမႃးပၼ်ႇၼႃႈႁိူၼ်းႁဝ်း ပိူၼ်ႈၼႆတႄႉ ဝၢႆးမႃးယုင်ႈၵၼ် ၵမ်းၽူဝ်ပိူၼ်ႈယိပ်းၽႃႉတုင်းလႅင် လမ်းတူပ်ႇႁဝ်းယၢပ်ႇၼႃႇ။ ၼႆၵေႃႈ ပေႃးႁဝ်းမီးၽူဝ်ၼႆၵေႃႈ ၼၼ်ႉတႄႉ လူဝ်ႇလႆႈတူၺ်းတူၺ်းသေ ငိူင်ႉဝႄႈၵႂႃႇ ယႃႇလဝ်ႈၽိတ်းၵႃႇမေႇ။ ၵႃႇမေႇ ပွင်ႇဝႃႈ ၵႃႇမေႇသုၼၼ်ႉၼႃႇ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ဝႃႈၼၼ်လူး။ ယႃႇလဝ်ႈၽိတ်းၵႃႇမေႇ ၸႂ်ႁၵ်ႉသေပႅင်းၶိူဝ်းၼႆ။ ၶိူဝ်းႁဝ်းၼႆႉ မၼ်းမီးၸိူင်ႉႁိုဝ်၊ ၶိူဝ်းပေႃႈႁဝ်း ၶိူဝ်းမႄႈႁဝ်း ၶိူဝ်းၽၢႆႇပေႃႈ ၽၢႆႇမႄႈတႄႉႁဝ်း ပေႃႈၸဝ်ႈမႄႈၸဝ်ႈႁဝ်း ၼေႃႈ။ ႁဝ်းလူဝ်ႇလႆႈႁၵ်ႉပႅင်းမိူၼ်ၵၼ်တင်းသွင်ၽၢႆႇ။ ပေႃးႁဝ်းၵႂႃႇႁဵတ်းလုၵ်ႈပႂ်ႉပိူၼ်ႈၵေႃႈ ၸႃႉ ၵမ်းၼႆႉ ႁဝ်းႁႃႁဵတ်းလုၵ်ႈပႂ်ႉပိူၼ်ႈ ၽူဝ်ပိူၼ်ႈၼႆႉ ႁဝ်းႁၵ်ႉယူႇ ပေႃႈမႄႈပိူၼ်ႈသမ်ႉႁၵ်ႉ ပေႃးၼႆ ဢမ်ႇၸႂ်ႈၵၢၼ်ၵေႃႈ မဵဝ်းၼၼ်ႉၼႃႇ။ ၵမ်းပုၵ်ႉတႃႇ ပေႃႈမႄႈႁဝ်းသမ်ႉႁၵ်ႉ ပေႃႈမႄႈႁဝ်းဢမ်ႇသိုဝ်ႉပၼ် တၢင်းၵိၼ်တၢင်းယမ်ႉ ၶူဝ်းၼုင်ႈတၢင်းဝႆ တေႃႉပၼ် တေႃႉပၼ် ပေႃႈမႄႈၽၢႆႇၽူဝ်သမ်ႉ ပွႆႇယူႇႁႅင်းယူႇလွၵ်ႇ ပေႃးၽူဝ်ဢဝ်မိူဝ်းပၼ် သမ်ႉၽိတ်းၽိတ်းထၢၵ်ႇထၢၵ်ႇႁႂ်ႈၼႆ။ ၼႆၵေႃႈ ယႃႇႁႂ်ႈလႆႈပဵၼ်ဝႃႈ ၸႂ်ႁၵ်ႉသေပႅင်းၶိူဝ်းၼႆ ၵႆႉမီးဢမ်ႇၸႂ်ႈ မႄႈၼွင်ႉၵႃႈ။ မၢင်ပွၵ်ႈၼႆႉ ဢွႆႇမႄႈၸဝ်ႈတၢႆဝႃႈၼေႃႈ ဢမ်ႇၵျိူၵ်ႈမႄႈၸဝ်ႈတၢႆ မိူၼ်ၸိူင်ႉၼင်ႇ ဢၼ်ယၢင်ႇၼႆႉၼႃႇ မႄႈၸဝ်ႈ ၸဝ်ႈသြႃႇမွၵ်ႉၵလၼ်ႇၶဝ်ဝႃႈၼၼ်ႉၼႃႇ။ ၸဝ်ႈမွၵ်ႉၵလၼ်ႇၼႆႉ မၼ်းဢဝ်မေးမႃးၼႃႇ၊ မေးၼၼ်ႉ ၸင်းမေးဢႃႈၼႃႇ၊ မေးဢမ်ႇတႃမွတ်ႇဝႃႈၼၼ်။ ယၢမ်ႈယိၼ်းၼၼ်ႉ။ ၵွပ်ႈၼၼ် ၼၼ်ႉၵေႃႈ ယႃႇႁႂ်ႈလႆႈပဵၼ် ၸႂ်ႁၵ်ႉသေပႅင်းၶိူဝ်း။ ပေႃႈမႄႈၸဝ်ႈႁဝ်းၵေႃႈလီ ပေႃႈမႄႈတႄႉႁဝ်းၵေႃႈလီ ပီႈၼွင်ႉၽၢႆႇမႄႈၸဝ်ႈပေႃႈၸဝ်ႈႁဝ်းၵေႃႈလီ ပီႈၼွင်ႉၽၢႆႇပေႃႈတႄႉမႄႈတႄႉႁဝ်းၵေႃႈလီၼႆႉ ႁဝ်းလူဝ်ႇလႆႈႁၵ်ႉပႅင်း ၶိုင်ၶိုင်ၽဵင်ႇၽဵင်ႇ ယႃႇႁႂ်ႈပဵၼ်ၸဵင်ႇလုၵ်ႈဝူဝ်း ၵူဝ်လႆႈမၼ်းသုၵ်ႉသၵ်ႉၼေႃႈ။ ၼႆႉၵေႃႈ လူဝ်ႇလႆႈပွင်ႇၸႂ်ၼေႃႈ။ ၸႂ်ႁၵ်ႉသေပႅင်းၶိူဝ်း ယႃႇၶၢၼ်ႉၼႃႇဢိူၼ်ဢၢၼ်းဝႃႈ ယႃႇပေၶၢၼ်ႉဝႃႈ ႁဝ်းပဵၼ်ၼၢင်းမေးပိူၼ်ႈၼႆၵေႃႈ ယႃႇပေၶၢၼ်ႉ။ ပေႃးၶၢၼ်ႉၼႆ ၵိၼ်ယဝ်ႉ ယေးဢဝ်ၼမ်ႉၸေႈဝႆႉ ဢမ်ႇလၢင်ႉ ၶူဝ်းၵေႃႈ မဵၼ်ၶိူဝ်ႇမဵၼ်ၶႆးၵေႃႈ ဢဝ်ပဵၼ်ၵွင်ဢုၵ်ႉသုၵ်ႉဢဝ်ဝႆႉ ၼိုင်ႈဢၼ်မႂ်ႇ ပွင်ၵဝ်ႇၶႆးဢဝ်လွၼ်ႈဝႆႉ ၼိုင်ႈဢၼ်မႂ်ႇ ၵဝ်ႇၶႆးဢဝ်လွၼ်ႈဝႆႉ ပဵၼ်ၵွင်ဢုၵ်ႉသုၵ်ႉ ဝၢၼ်ႇၶဝ်ႈဝၢၼ်ႇၽၵ်းၵေႃႈ ၵိၼ်ယဝ်ႉ ၶၢၼ်ႉလၢင်ႉၸေႈဝႆႉ မေႃႈမေႃႈၵၢၵ်ႇၵၢၵ်ႇ ထၢၵ်ႇၵၼ်မူတ်း မေႃႈၸေႃႉမေႃႈၶျွႆႇမူတ်း ၶၢၼ်ႉလၢင်ႉၼေႃႈ။ ပေႃးပဵၼ်ဢၼ်ၼႆႉ ဢမ်ႇၸႂ်ႈဢႃႈ။ ပေႃးပိူၼ်ႈဝႃႈၸိူင်ႉႁိုဝ် ပေႃးၵိၼ်ယဝ်ႉ မေႃႈၶၢၼ်ႉသိမ်း ဝၢၼ်ႇၶၢၼ်ႉလၢင်ႉ ပေႃးတႃႇၽူဝ်တႄႉ ၵႆႉပဵၼ်မႄႈႁၢင်ႈၶိူဝ်းၶိူဝ်းဢႃႈ။ ၸိူဝ်းၼႆႉတႄႉ ယႃႇႁႂ်ႈမၼ်းပဵၼ်ၼႆႉၼေႃႈ။ ၶၢၼ်ႉႁုင်ၽၵ်း ၵမ်ႈၽွင်ႈၼႆႉ ႁုင်ၽၵ်းႁုင်ၶဝ်ႈ တမ်းမႃးမေႃလူး ၸႂ်ႉပေႃႈၸႂ်ႉမႄႈယူႇတိၵ်းတိၵ်းၸႃႉ။ ပေႃႈႁဝ်းဢမ်ႇႁုင်လႃႈ မႄႈႁဝ်းဢမ်ႇႁုင်လႃႈ ဢေႈ ၼႆၼႃႇ ၸႂ်ႉလၢင်ႉဝၢၼ်ႇၼႆႉၵေႃႈ ယင်းဢမ်ႇမေႃၼႃႇ ၵမ်ႈၽွင်ႈၼႆႉ။ ႁဝ်းတေယူႇမိူဝ်းၼႃႈတေႁိုဝ်ၼေႃႈ၊ ႁဝ်းပဵၼ်ၼၢင်းႁေႃၶမ်းၵေႃႈ ဢမ်ႇၸႂ်ႈၼေႃႈ၊ ၶႃၵူၼ်းၶွင်ႁဝ်း ႁွပ်ႈၼႃႈႁွပ်ႈလင်ၵေႃႈ ဢမ်ႇၸႂ်ႈ။ ၸိူဝ်းၼႆႉၵေႃႈ လူဝ်ႇလႆႈပွင်ႇၸႂ်ၶွင်ၽႂ်မၼ်း။ ယႃႇၶၢၼ်ႉၼႃႇ ဢၼ်မီးၵၢၼ်တႃႇၼၢင်းမေးႁႃႈယိူင်ႈၼႆႉယဝ်ႉ ၼႆႉပဵၼ်ဝတ်ႉတြႃးၼၢင်းမေး လူဝ်ႇႁဵတ်းပၼ်ၼႂ်းၸဝ်ႈၽူဝ်ႁႃႈပိူင်ၼႆႉ။